ၸုမ်ႉ ပေႃးၺႃႇၼသင်ႇဝရ ႁႂ်ႈမႃးႁွတ်ႈမႃးၽႅဝ် သွင်သွၵ်ႈၸၼ်ႉ တၵႃႇလူင်ဢူးတၼ်ႉသိၼ်ႇ တေႃႇမေႇမေႇလၢတ်ႈ လႆႈလူလႆႈတၢၼ်းဝႆႉ မိူဝ်ႈ 20-30 ပီပူၼ်ႉမႃး ဢဝ်ၸဝ်ႈၵဝ်ႇၸုမ်ႉ ဢဝ်မႃးယွင်ႇပေႃးတိၶမ်း မႃးၽုၵ်ႇဝႆႉသေလႄႈ ၶေႃဢၢပ်ႈပၼ်ၸဝ်ႈလုၵ်ႈမႁေႃ သထႃႇမၢင်းၼွင်း ၸဝ်ႈမႁေႃသထႃႇ ၽတ်းပူလုမ်းလႃး ႁဵတ်းဝတ်ႉ ပဵၼ်ဝတ်ႉပဵၼ်ၵျွင်း ပဵၼ်တိုၵ်း သွၼ်လိၵ်ႈလုၵ်ႈႁဵၼ်း ပဵၼ်တီႈႁဵၼ်းလိၵ်ႈႁဵၼ်းလၢႆး ထမ်ႇမ ပဵၼ်တီႈထမ်ႇမ ပရိယတ်ႉတိထမ်ႇမ သတ်ႉထမ်ႇမ ၸေႃးတိၵ ပဵၼ်တီႈၵမ်ႉထႅမ်သႃႇသၼႃႇ ၽြႃးပဵၼ်ၸဝ်ႈ ၼႆႉၵေႃႈ ပဵၼ်ဢၼ်ႁိူဝ်ႈႁိူင်းၽိူင်းသႂ်မႃး ၵူႈၸွၵ်းၵူႈတီႈၵူႈတၢင်း တီႈဝႃႈမီးသေ ႁဝ်းၵေႃႈ မီးတၢင်းႁူမ်ၸူမ်းၸွမ်း တႄႉတႄႉဝႃႈဝႃႈ လႄႈၵေႃႈ ယွၼ်းမဵတ်ႉတႃႇ လူႇသိၵပႄႉ ၵူႈၵေႃႉၵူႈၵူၼ်း မႃးဝႆႈမႃးသႃ မႃးၽိၼ်ႇမႃးပႃး မႃးႁွမ်မိူဝ်းၼႆႉ ၵေႃႈဢမ်ႇလွင်ႈႁွမ်မိူဝ်း ၽိူၼ်ႇၶဝ်ၵေႃႈႁွမ်မိူဝ်း ပေႃးမိူဝ်း မိူဝ်းၵေႃႈဢမ်ႇလႆႈ ၵေႃႈမၼ်းယၢပ်ႇၸႂ် မၼ်းၸႂ်မိူၼ်ၸဝ်ႈတၢင်ႇပႃး မၼ်းၸဝ်ႈဝႃႈ ပထၢၼ်းသၵ်ႉသီႇၼႆႉ ၼႆႉ ႁဝ်းၵေႃႈၼႆႉၵေႃႈ ပေႃးယဝ်ႉၼႃႇ တေပၢင်မိူဝ်းႁိူၼ်းလႆႈယဝ်ႉၼႆႉ ပၢင်မိူဝ်း ပၢင်မိူဝ်းၵေႃႈ ၵႃႈၼႆႉ ပၢင်မိူဝ်းၵေႃႈ ၵႃႈၼႆႉဝႃႈ ႁဝ်းမဵတ်ႉတႃႇ ၽဵင်ႇပဵင်းၵၼ် မႃးတူဝ်လဵၵ်ႉ မႃးတူဝ်ယႂ်ႇ မႃးၽူႈယႂ်ႇၵူၼ်းၼုမ်ႇ မႃးၵူၼ်းလဵၵ်ႉၵူၼ်းဢွၼ်ႇ ၽူႈယႂ်ႇ ၸူဝ်ႈယူႇလီပၼ် ၸူဝ်ႈယူႇလီပၼ်လႆႈႁႂ်ႈ ၸူဝ်ႈယူႇပၢႆမႆႉပၼ်လႆႈၵူဝ် ႁူဝ်ဢၼ်ၸပ်းၼမ်ႉဢဝ်ၶုၼ် မီးၸႂ်ဢုၼ်ႇမဵတ်ႉတႃႇ ၵရုၼႃႇ ၽဵင်ႇပဵင်းၵၼ်တင်းသဵင်ႈ ႁႂ်ႈႁွတ်ႈပဵင်းၶမ်းမႁႃႇၼိပ်ႉပၢၼ်ႇ ၵူႈၵေႃႉၵူႈၵူၼ်း ၵႃႈၸူဝ်ႈပႆႇႁွတ်ႈပဵင်းၶမ်းမႁႃႇၼိပ်ႉပၢၼ်ႇၼႆႉ ႁဝ်းတင်းလႆႈၵိူတ်ႇလႆႈထဝ်ႈ လႆႈၸဵပ်းလႆႈပဵၼ်လႆႈတၢႆ ၸႃႇတိ ၸရႃႇ ပျႃႇထိ မရၼ တုၵ်ႉၶ မိူၼ်ၸိူဝ်းၼႆႉတိၵ်းတိၵ်း။ ၸင်ႇၼၼ် လူဝ်ႇၶတ်းၸႂ်သႂ်ႇႁႅင်း ၵျၢင်ႉၵမ်ၸွမ်းသိၼ် ၵိၼ်ၸွမ်းတြႃး သတိပထၢၼ်ႇသီႇပႃး ၵႃႇယႃႇၼုပတ်ႉသၼႃႇသတိပထၢၼ်ႇ ဝေႇတၼႃႇၼုပတ်ႉသၼႃႇသတိပထၢၼ်ႇ ၸိတ်ႉတႃႇၼုပတ်ႉသၼႃႇသတိပထၢၼ်ႇ ထမ်ႇမႃႇၼုပတ်ႉသၼႃႇသတိပထၢၼ်ႇ လႄႈၵေႃႈမီး ဝိသၼ်ႇထ ဝီႇရိယ ၸိတ်ႉတ ဝိမင်ႇသႃႇ ဢိတ်ႉထိပၢတ်ႈသီႇပႃး လႄႈၵေႃႈမီး သမႃႇပထၢၼ်ႇသီႇပႃး ပလပူႇႁႃႈပႃး သတ်ႉထႃႇပူႇ ဝီႇရိယပူႇ သတိပူႇ သမႃႇထိပူႇ ပိၺ်ႇၺႃႇပူႇ တင်းသဵင်ႈ မီးဝႆႉၵူႈၵေႃႉၵူႈၵူၼ်း။ လိူဝ်သေၼၼ်ႉၵေႃႈ ပေႃးသင်ႇၵၸဵတ်းပႃး သတိ ထမ်ႇမ ဝိၸယ ဝီႇရိယ ပီႇတိ ပသ်သထိ သမႃႇထိ ဢုပဵၵ်ႉၶႃႇ ယဝ်ႉၵေႃႈ ၵျၢင်ႉၵမ်ၸွမ်း မၸ်ႉၸျိမႃႇပတိပတႃႇ တၢင်းသၢႆၵၢင် သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပေႃး သမ်ႇမႃႇဝႃႇၸႃႇ သမ်ႇမႃႇၵမ်ႇမၼ်ႇတေႃး သမ်ႇမႃႇဢႃႇၸီႇဝေႃး သမ်ႇမႃႇဝႃႇယႃႇမေႃး သမ်ႇမႃႇသတိ သမ်ႇမႃႇသမႃႇထိ ဢုပ်ႉၸူးၵေႃႈပဵၼ် သိၵ်ႉၶႃႇပုတ်ႈသၢမ်ပႃး သီႇလ သမႃႇထိ ပဵၼ်ပိၺ်ႇၺႃႇ။ သီႇလၼႆႉ မၼ်းၽဵဝ်ႈလွင်ႈၵိလေႇသႃႇတၼ်ႇႁႃႇ ဢၼ်ၼိုင်ႈ ဢၼ်ႁိုၵ်ႉဢၼ်ၼၢဝ် လႄႈၵေႃႈ သမႃႇထိၼႆႉ မၼ်းၽဵဝ်ႈပႅတ်ႈ ၸႂ်ၵိလေႇသႃႇတၼ်ႇႁႃႇ သႅၼ်းၵၢင် ပိၺ်ႇၺႃႇၺၢၼ်ႇၼႆႉ မၼ်းၽဵဝ်ႈပႅတ်ႈ ၵိလေႇသႃႇတၼ်ႇႁႃႇ ဢၼ်ၸၼ်ႉဢွၼ်ႇ ဢၼ်ဢူၼ်ႈဢွၼ်ႇ တင်းသဵင်ႈ ၼႆႉပဵၼ်တၢင်းယၢင်ႈတၢင်းၵမ် ဢၼ်သုင်ၶမ်းၽြႃးပဵၼ်ၸဝ်ႈႁဝ်း သင်ႇသွၼ်ဝႆႉ ၼႂ်းၵၢၼ်ပၢင်မိူၵ်ႈ တိုၵ်ႉႁဵတ်းၵၢၼ်လီလီ သီမၼေႃးႁူဝ်ၸႂ် ၸိုၼ်ႈၸၢင်ႇ ၸင်ႇတေႁွတ်ႈၼိပ်ႉပၢၼ်ႇ ၼမ်ႁၢင်ႈတႄႉယဝ်ႉ။ ႁေႃးၸဝ်ႈၵဝ်ႇၸုမ်ႉၵေႃႈ ႁေႃးတြႃးတီႈလႂ်ၵေႃႈ ႁေႃးၸိူင်ႉၼႆဝႆႉဢႃႈ။ တြႃးသွၼ်ႁႂ်ႈလႆႈပူၼ်ႉတုၵ်ႉၶ ၼႂ်းဝတ်ႉတသင်ႇသရႃႇ လွင်ႈၵိူတ်ႇ လွင်ႈထဝ်ႈ လွင်ႈၸဵပ်း လွင်ႈပဵၼ် လွင်ႈတၢႆ တင်းသဵင်ႈ လႆႈဢွၵ်ႇၸိုင်ႈဝဵင်း ၸိုင်ႈၵႄႇ မႁႃႇၼိပ်ႉပႃႇၼ သိူဝ်းသႃႇ တီႈၵတ်းတီႈယဵၼ် ၵႂႃႇၸူး ၵႂႃႇႁွတ်ႈဝဵင်းၶမ်း မႁႃႇၼိပ်ႉပၢၼ်ႇ တီႈၸုမ်ႇသၢင်ႇ ယူႇၼႂ်းလေႃးၵသၢမ်ပၢင် မိူဝ်ႈၼႆႉၵေႃႈ ၵိူတ်ႇမႃးပဵၼ်ၵူၼ်း လႆႈပဵၼ်ၵူၼ်းလီ ၵိူတ်ႇမႃးပဵၼ်ၽီ လႆႈပဵၼ်ၽီထဝ်ႈ ပဵၼ်မႄႈ ပဵၼ်ဢွင်ႇမႄႈ ထၢင်ႇသႃႇ ပဵၼ်ယူႇလူၺ်ႈ ဢႃႇယု ဝၼ်ႇၼ သုၶ ပလ ပတိၽႃႇၼ ဢၵျူဝ်းတီႈႁႃႈပႃး တေဝႃႈ ၽိၵ်ႉၶု ၵူႈၸိူဝ်ႉၵူႈမဵဝ်း ၵူႈသၢင်ႇၵူႈပိူင် လႆႈပဵၼ်မီး ဢႃႇသႃႇမီႇ ၸႃႇယသႃႇမီႇ သၢင်ႈပႃႇရမီႇ 10 ပႃး မီးတႃႇၼပႃႇရမီႇ သီႇလပႃႇရမီႇ ၼဵၵ်ႉၶမပႃႇရမီႇ ပိၺ်ႇၺႃႇပႃႇရမီႇ ဝီႇရိယပႃႇရမီႇ ၶၼ်ႇတီႇပႃႇရမီႇ သၸ်ႉၸႃႇပႃႇရမီႇ ဢထိတ်ႉထႃႇၼပႃႇရမီႇ မဵတ်ႉတႃႇပႃႇရမီႇ ဢုပဵၵ်ႉၶႃႇပႃႇရမီႇ 30 ၸု ပီႈတင်းမီးပၺ်ႇၺႃႇ တၢင်းၽၢၼ် ၼႂ်းပႃႇလႄႈ တၢင်းၵႆၵႆ ဢဝ်မိုဝ်းၶႆႈ ပတူရသေႃး မၼေႃးသႂ်ၸိုင်ႈပၢင်ႇ ၵႄႈၸူဝ်ႈပႃႇရမီႇ ႁဝ်းၸဝ်ႈၶႃႈ ပဵၼ်ပျေႉၸုမ်ႇသူၼ်း လႆႈမၼ်းၸွမ်း တႃႇၼ သီႇလ ၸႃႇၵ ပိၺ်ႇၺႃႇ ဝီႇရိယ ႁိရိ ဢေႃးတပ္ပ ၸၢင်ႇၸိုင်ႈ ၶေႃၸၢင်ႇ ႁႂ်ႈၽၵ်းၵၢၼ်ၶူမ်း ပေႃးဝႃႈ ပႃႇရမီႇႁဝ်းၸဝ်ႈၶႃႈ ပဵၼ်ဝႆႉၸုမ်ႇသူၼ်းယဝ်ႉ လႆႈမၼ်းၸွမ်း ၵူၼ်းလႆႈၸဵတ်းတၢၼ်ႇ ၶဝ်ဝႃႈ ၸႃႇၸႃႇၵႃႇ လႆႈၸပ်းၸွမ်း ႁွင်ႉပႆႁိူဝ်းလူင် ၵုင်ႇမၢၼ်ႇ သင်ၶေႃး တေႃးတတ်း တတ်းလိူဝ်ၸွမ်းႁေႃၼိပ်ႉပၢၼ်ႇ ႁွတ်ႈထိုင်မၵ်ႉၺၢၼ်ႇ ၽူဝ်ႇၺၢၼ်ႇ ဢမၢၼ်ႇ တီႈတဵင်ႈ ဝဵင်းသႅင်ဝဵင်းၶမ်း သူၼ်မႁႃၶမ်း တီႈၵတ်းတီႈယဵၼ် ၵူႈၵေႃႉၵူႈၵူၼ်း ၵူႈၶုၼ်ၵူၼ်းၼၢင်း ၵူႈၸဝ်ႈၵူႈပႃး သၵ်ႉၵမ်ႇ လူၺ်ႈတၢင်းၼွၼ်း ၼိပ်ႉပႃႇၼသ်ႉသ ပၸ်ႉၸယေႃး ႁေႃးတု။ သႃႇထု သႃႇထု သႃႇထု။